မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းမႃးတွၼ်ႈပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတူဝ်ဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ လႄႈ တၢင်းၾဵတ်ႉပုၵ်ႉ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇလဵပ်ႈႁဵၼ်းလိၵ်ႈထႆးႁဝ်းၶႃႈၵႂႃႇထႅင်ႈ ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေလဵပ်ႈႁဵၼ်း သရႃႇဢူႇ လႄႈတင်း သရႃႇဢူး ၼႆၶႃႈၼေႃႈ။ သွင်တူဝ်မႄႈလိၵ်ႈ ၼႆၶႃႈၼေႃႈ။ ၵႂႃႇၸွမ်းၵၼ်တီႈၶျွင်ႈယူႇထုပ်ႉၶႃႈႁဝ်း ၼႆၶႃႈၼေႃႈ။ တီႈၶလိပ်ႉဝီႇတီႇဢူဝ်ႇၶႃႈႁဝ်းၼႆႉ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ ဝႃႈ သရႃႇဢူႇ လႄႈတင်း သရႃႇဢူးၼႆႉ တေလႆႈဢၢၼ်ႇဢွၵ်ႇသဵင်ဝႃႈၸိူင်ႉႁိုဝ်ၽွင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈႁၼ်ယူႇၼႆႉၵေႃႈ တႅမ်ႈဝႃႈ သရႃႇဢူႇ ၼႆၶႃႈၼေႃႈ။ ႁဝ်းၶႃႈၽိုၵ်းဢၢၼ်ႇဝႃႈၵႂႃႇၸွမ်းၵၼ် ၼႆၶႃႈၼေႃႈ။ ၵေႃ ဢူႇ ၵူႇ ၼႆၶႃႈၼေႃႈ။ ၶေႃ ဢူႇ ၶူႇ ၼႆၶႃႈ။ ဢၼ်ၼၼ်ႉ ၶေႃ ဢူႇ ၶူႉ ၼႆၶႃႈၼေႃႈ။ ငေႃ ဢူႇ ငူႉ ၼႆၶႃႈ။ ၸေႃ ဢူႇ ၸူႇ ၼႆၶႃႈ။ ႁဵတ်းသင်လႄႈ သဵင်ပိူင်ႈၵႂႃႇပိူင်ႈၶိုၼ်းၼႆႉၵေႃႈ ပိူဝ်ႈမၼ်းပဵၼ်သဵင်သုင် သဵင်ၵၢင် သဵင်တႅမ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်သဵင်ပွတ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သဵင်တေၶၢတ်ႇ ၼႆၶႃႈၼေႃႈ။ ၶျေႃ ဢူႇ ၶျူႉ ၼႆၶႃႈ။ ၶျေႃ ဢူႇ ၶျူႉ ၶျေႃ ဢူႇ ၶျူႉ တေႃ ဢူႇ တူႇ တေႃ ဢူႇ တူႇ ဢၼ်ၼႆႉ ထေႃ ဢူႇ ထူႇ ၼႆၶႃႈၼေႃႈ။ ဢၼ်ၼႆႉ ထေႃ ဢူႇ ထူႉ ၼႆၶႃႈ။ ၼႆႉပဵၼ် ထေႃ ၼႆႉပဵၼ် ထေႃ ၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေတွင်းၵၼ်ယူႇ ၼႆၶႃႈၼေႃႈ။ ၼေႃ ဢူႇ ၼူႉ ဢူႇ ပူႇ ပေႃ ဢူႇ ပူႇ ၽေႃ ဢူႇ ၽူႇ မေႃ ဢူႇ မူႉ ယေႃ ဢူႇ ယု ရေႃ ဢူႇ ရု ဝေႃ ဢူႇ ဝု သေႃ ဢူႇ သူႇ ႁေႃ ဢူႇ ႁူႇ ဢေႃ ဢူႇ ဢူႇ ဢၢၼ်ႇဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉမၼ်းပဵၼ်သဵင်ပွတ်း ယဝ်ႉၵေႃႈမီးပဵၼ်မၢင်တီႈၵူၺ်း ၼႆၶႃႈၼေႃႈ။ တီႈၸႂ်ႉၵၼ် ၼႆၶႃႈၼေႃႈ။ မၢင်တူဝ်ၵေႃႈ မၼ်းၵေႃႈမီးတၢပ်ႈၸႂ်ႉၶႃႈ။ ပေႃးဝႃႈမၼ်းမီးသွင်တူဝ်ၶိုၼ်ႈၵႂႃႇတႄႉၵေႃႈ မီးတူဝ်ဢၢၼ်ႇမၼ်းယူႇ ၼႆၶႃႈၼေႃႈ။ မီးၵႂၢမ်းမၢႆတီႈပွင်ႇမၼ်းယူႇ ၼႆၶႃႈၼေႃႈ။ ၽိုၵ်းဢၢၼ်ႇၶႂၢမ်းသရႃႇဢူႇ ၼႆၶႃႈၼေႃႈ။ ႁဝ်းၶႃႈဝႃႈၵႂႃႇၸွမ်းၵၼ်ၶႃႈၼေႃႈ။ ဢေႃ ဢူႇ ဢူႇ တေႃ ဢူႇ တူႇ ဢူႇ တူႇ ၼႆၶႃႈၼေႃႈ။ ဢူႇ တူႇ ၵေႃႈပဵၼ် ပေႃးတၢင်းတႆးၵေႃႈပဵၼ် ဢူႇတူႇ ၼၼ်ႉၶႃႈၼေႃႈ။ ပဵၼ်ပႃႇလိၵူၺ်း ၼႆၶႃႈၼေႃႈ။ ဢူႇတူႇ ၵေႃႈပဵၼ်ၶိင်ႇၶၢဝ်းယၢမ်း ၼၼ်ႉၶႃႈၼေႃႈ။ ၶၢဝ်းၵတ်း ၶၢဝ်းမႆႈ ၶၢဝ်းၽူၼ် ၼႆၼၼ်ႉၶႃႈၼေႃႈ။ ထႆးၶဝ်ဝႃႈ ဢူႇတူႇ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢူႇတူႇ ၼႆၶႃႈ။ ၶဝ်တေႁွင်ႉၸိူင်ႉၼၼ်ၶႃႈၼေႃႈ။ ၽေႃ ဢႃ ၽႃ ယေႃ ဢူႇ ယု ၽႃယု ၼႆၶႃႈၼေႃႈ။ ၽႃယုၵေႃႈပဵၼ်လူမ်းယႂ်ႇ လူမ်းလူင်တေမႃး ၼၼ်ႉၶႃႈၼေႃႈ။ ၶဝ်ဝႃႈ ၽႃယု ၼႆၶႃႈ။ သေႃ ဢူႇ သူ ရေႃ ဢႃ ရႃ သူရႃ ၼႆၶႃႈၼေႃႈ။ သူရႃၵေႃႈပဵၼ်ၵႂၢမ်းပႃႇလိ ၼႆၶႃႈၼေႃႈ။ ဢဝ်မႃးတီႈပႃႇလိ ၼႆၶႃႈၼေႃႈ။ သူရႃၵေႃႈပဵၼ်လဝ်ႈ ပဵၼ်ၶိူင်ႈမဝ်းတင်းမူတ်း ၼၼ်ႉၶႃႈၼေႃႈ။ ထႆးၶဝ်ႁွင်ႉ သူရႃ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈႁွင်ႉဝႃႈ ဢႅလ်ႇၵေႃႇႁေႃး ၼႆၶႃႈၼေႃႈ။ ၶိူင်ႈလိုမ်ႇ ၼႆၵေႃႈဝႃႈၸိူင်ႉၼၼ်ၶႃႈၼေႃႈ။ ၶဝ်ႁွင်ႉၸိူင်ႉၼၼ်ၶႃႈၼေႃႈ။ ထေႃ ဢူႇ ထု ရေႃ ဢႃ ရ ထုရ ၼႆၶႃႈၼေႃႈ။ ထုရၵေႃႈ မီးလွင်ႈမီးတၢင်းတေၵႂႃႇ ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းတေၵႂႃႇတၢင်းၼၼ်ႉတၢင်းၼႆႉၼႆ ႁဝ်းမီးလွင်ႈတၢင်းတေၵႂႃႇၼၼ်ႉ ၶဝ်ဝႃႈမီးထုရ ၼႆၶႃႈၼေႃႈ။ မီးထုရလူဝ်ႇၵႂႃႇ ၼႆၶႃႈၼေႃႈ။ မီးธุระจำเป็นต้องไป ၼႆၶႃႈၼေႃႈ။ ၵေႃႈမီးၼႃႈၵၢၼ်ၼမ်လွင်ႈတေၵႂႃႇ ၼႆၶႃႈၼေႃႈ။ မီးၼႃႈၵၢၼ်ၼမ်လွင်ႈလူဝ်ႇလႆႈၵႂႃႇ ၼႆၶႃႈၼေႃႈ။ မေႃ ဢူႇ မု သေႃ ဢႃ သႃ မုသႃ ၼႆၶႃႈၼေႃႈ။ မုသႃၵေႃႈပဵၼ်ပႃႇလိမိူၼ်ၵၼ်ၶႃႈ။ ပဵၼ်ၵႂၢမ်းပႃႇလိ ၼႆၶႃႈၼေႃႈ။ မုသႃၵေႃႈပဵၼ်ၵႂၢမ်းထႆးၶႃႈ။ ပဵၼ်ၵႂၢမ်းထႆး ယဝ်ႉၵေႃႈ ထႆးၶဝ်ၵေႃႈဢဝ်တီႈပႃႇလိမႃး ၼႆၶႃႈၼေႃႈ။ မုသႃၵေႃႈပဵၼ်ၵႂၢမ်းပႅတ်ႉၵႂၢမ်းလႅၼ် ၼႆၶႃႈၼေႃႈ။ โกหก หลอกลวง ၼႆၶႃႈၼေႃႈ။ ပေႃးတၢင်းထႆးၶဝ်ဝႃႈတႄႉတႄႉၶႃႈၼေႃႈ။ မုသႃၼႆႉၵေႃႈပဵၼ်မိူၼ်ၵၼ်ၶႃႈ။ ပႅတ်ႉပႅတ်ႉလႅၼ်လႅၼ် ၼႆၶႃႈၼေႃႈ။ ထေႃ ဢႃ ထ ရေႃ ဢူႇ ရု ထရု ၼႆၶႃႈၼေႃႈ။ ထရုၵေႃႈပဵၼ် မၼ်းပွင်ႇ ၼႆၶႃႈၼေႃႈ။ ပုင်ႈလူင်းၵႂႃႇ ၼႆၶႃႈၼေႃႈ။ ပုင်ႈၵႂႃႇၵေႃႈ ၼႆႉပဵၼ်ၽႃ ပုင်ႈလူင်းၵႂႃႇၵေႃႈ ပွင်ႇ ၽင်ပုၼ်ႉၼႆႉ ၼႆၶႃႈၼေႃႈ။ ၶဝ်ဝႃႈ ထရု ၼႆၶႃႈ။ ဝေႃ ဢႃ ဝႃ ယေႃ ဢူႇ ယု ဝႃႇယု ၼႆၶႃႈၼေႃႈ။ ဝႃႇယုၵေႃႈ မၼ်းပဵၼ်ၸိုဝ်ႈပႃႇလိမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ မႃးတၢင်းပႃႇလိ ၼႆၶႃႈၼေႃႈ။ ၶျေႃ ဢႃ ၶျႃ ဢေႃ ဢူႇ ဢု ၶျႃဢု ၼႆၶႃႈၼေႃႈ။ ၶျႃဢု ၼႆၶႃႈ။ ထေႃ ဢႃ ထ ၼေႃ ဢူႇ ၼု ထၼု ၼႆၶႃႈၼေႃႈ။ ထၼု ၼႆၶႃႈ။ ၵေႃ ဢူ ၵူ သေႃ ဢူ သူ မေႃ ဢႃ မႃ ၵူသူမႃ ၼႆၶႃႈၼေႃႈ။ ၵူသူမႃၵေႃႈ ၸိုဝ်ႈၵူၼ်း ၼႆၶႃႈၼေႃႈ။ ၸိုဝ်ႈၵူၼ်းႁဝ်းၶႃႈ။ မေႃ ဢီ မီ ထေႃ ဢူ ထု ရေႃ ဢႃ ရ မီထုရ ၼႆၶႃႈၼေႃႈ။ မီးထုရၵေႃႈ မိူၼ်ၸိူင်ႉၼင်ႇၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉၶႃႈၼေႃႈ။ မီးထုရၵေႃႈ မီးလွင်ႈမီးတၢင်းလူဝ်ႇလႆႈၵႂႃႇ လူဝ်ႇလႆႈႁဵတ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွၵ်းလၢႆးဢၢၼ်ႇ လွၵ်းလၢႆးဝႃႈ သရႃႇဢူႇ ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပိူၼ်ႈပေႃးၸႂ်ႉၵႂႃႇ ပေႃးၵႆႉၸႂ်ႉၵၼ်ၶႃႈၼေႃႈ။ ႁၼ်မၢင်တီႈၵူၺ်းၼႆၶႃႈၼေႃႈ။ ႁၼ်ပဵၼ်မၢင်တီႈၵူၺ်းၼႆၶႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၽိုၵ်းဢၢၼ်ႇသၵူတ်ႇၵႂၢမ်းသရႃႇဢူႇ ၼႆၶႃႈၼေႃႈ။ သရႃႇဢူႇၼႆႉၵေႃႈ ဢၼ်ၼၼ်ႉတႄႉၵေႃႈ ပိူၼ်ႈတေၸႂ်ႉၵၼ်ၼမ်ယူႇၼႆၶႃႈၼေႃႈ။ ႁဝ်းၶႃႈၽိုၵ်းဢၢၼ်ႇဝႃႈၵႂႃႇၸွမ်းၵၼ်ၶႃႈ။ ၵေႃ ဢူ ၵူ ၶေႃ ဢူ ၶူ ၵေႃ ဢူ ၵူ ၼႆၶႃႈၼေႃႈ။ ၶေႃဢူ ၶူ၊ ၶေႃဢူ ၶူ၊ ငေႃဢူ ငူ၊ သေႃဢူ သူ၊ ၸေႃဢူ ၸူ၊ ၶျေႃဢူ ၶျူ၊ ထေႃဢူ ထူ၊ ထေႃဢူ ထူ၊ ၼေႃဢူ ၼူ၊ ၽေႃဢူ ၽူ၊ ပေႃဢူ ပူ၊ ၽေႃဢူ ၽူ၊ သေႃဢူ သူ၊ ၾေႃဢူ ၾူ၊ ၾေႃဢူ ၾူ၊ ႁေႃဢူ ႁူ၊ ဢေႃဢူ ဢူ ၼႆၶႃႈၼေႃႈ။ ဢၼ်ၼႆႉဝႃႈ ဢၼ်ၼႆႉဢၢၼ်ႇဝႃႈ ဢေႃဢူ ဢူ ၼႆၶႃႈၼေႃႈ။ ၽိုၵ်းဢၢၼ်ႇၶမ်းသရႃႇဢူ ၼႆၶႃႈ။ ဢၼ်ၼႆႉၵေႃႈ ၵႃႈတီႈဝႃႈ တွၼ်ႈပိုင်းတူဝ်ယဝ်ႉ ၼႆၶႃႈၼေႃႈ။ ႁဝ်းၶႃႈၵႂႃႇဝႆးဢိတ်းၼိုင်ႈ ၼႆၶႃႈၼေႃႈ။ မၼ်းၵေႃႈငၢႆႈယူႇ ၼႆၶႃႈၼေႃႈ။ ရေႃဢူ ရူ၊ ငေႃဢူ ငူ၊ ရူငူ ၼႆၶႃႈၼေႃႈ။ ဢၼ်ၼႆႉ တီႈတႄႉပဵၼ်သရႃႇဢူၶႃႈၼႃႇ၊ ဢမ်ႇၸႂ်ႈသရႃႇဢူၶႃႈၼေႃႈ။ ပဵၼ်သရႃႇတူဝ်ၼႆႉၶႃႈၼေႃႈ၊ ပဵၼ်သရႃႇတူဝ်ၼႆႉၶႃႈၼေႃႈ၊ သရႃႇဢူၶႃႈ၊ ဢမ်ႇၸႂ်ႈသရႃႇဢူၶႃႈၼေႃႈ။ ၶဝ်တႅမ်ႈၽိတ်းဝႆႉ ၼႆၶႃႈၼေႃႈ။ ရူငူ ၼႆၶႃႈၼေႃႈ၊ ရူငူၵေႃႈ ႁူငူ ၼၼ်ႉၶႃႈၼေႃႈ။ တေႃဢူ တူ၊ ငေႃဢူ ငူ၊ တူငူ၊ တူငူ တူဝ်ၼႆႉပဵၼ် တူၺ်းငူၶႃႈၼေႃႈ၊ မိူၼ်ၵၼ်ၶႃႈၼႃႇ။ တူဝ်ၼႆႉတင်းတူဝ်ၼႆႉၶႃႈၼေႃႈ။ ႁဝ်းၶႃႈတေ လိၵ်ႈထႆးၼႆႉ ပေႃးဝႃႈႁဝ်းၶႃႈတႅမ်ႈၼႆႉ ၶႃႈတေလႆႈၾၢင်ႉသတိဢိတ်းၼိုင်ႈ ၼႆၶႃႈၼေႃႈ။ ပေႃးၶႃႈဝႃႈတႄႉၵေႃႈ ဝႃႈ ၽိတ်းသမ်ႉဝႃႈ ႁဝ်းၶႃႈဝႃႈဢမ်ႇပီႇၵေႃႈ ၵမ်ႈၼမ်ၵေႃႈ ပိူၼ်ႈတေပွင်ႇၸႂ်ယူႇ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶႃႈတႅမ်ႈၼႆႉ ပေႃးၶႃႈတႅမ်ႈၽိတ်းၼႆ မၼ်းတေပွင်ႇပိူင်ႈၵမ်းလဵဝ် ၼႆၶႃႈၼေႃႈ။ မိူၼ်ၸိူင်ႉသွင်တူဝ်ၼႆႉၶႃႈၼေႃႈ၊ ရူငူ ၼႆၶႃႈ၊ ရူငူၼႆႉပဵၼ် ႁူငူ ၼႆၶႃႈၼေႃႈ။ ရူငူ ၼႆၶႃႈ။ ဢၼ်ၼႆႉသမ်ႉပဵၼ် တူၺ်းငူ ၼႆၶႃႈၼေႃႈ။ ၶျေႃဢူ ၶျူ၊ မေႃဢူ မိုဝ်း၊ ၶျူမိုဝ်း ၼႆၶႃႈၼေႃႈ။ ၶျူမိုဝ်းၵေႃႈ ယုၵ်ႉမိုဝ်းၶိုၼ်ႈၼႆႉ ၼႆၶႃႈ။ တေပဵၼ်ၸိူင်ႉၼႆၶႃႈၼေႃႈ၊ ၶဝ်ဝႃႈ ၶျူမိုဝ်း ၼႆၶႃႈၼေႃႈ။ မေႃဢႃမႃႉ ရေႃဢီႇလိ၊ ၶျေႃဢူ ၶျူ၊ မေႃဢူ မိုဝ်း၊ မႃႇလိ ၶျူမိုဝ်း ၼႆၶႃႈၼေႃႈ။ ၼၢင်းသၢဝ် ၸိုင်ႈဝႃႈ ၼၢင်းမႃႇလိ ၼႆၶႃႈၼေႃႈ။ မႃႇလိၼႆႉ ပဵၼ်ၸိုဝ်ႈၵူၼ်းၶႃႈၼေႃႈ၊ ၶျူမိုဝ်းၵေႃႈ ပဵၼ်ယုၵ်ႉမိုဝ်း ၼႆၶႃႈၼေႃႈ။ မႃႇလိ ၶျူမိုဝ်း ၼႆၵေႃႈ ၼၢင်းသၢဝ် ၼၢင်းမႃႇလိ တေၶျူမိုဝ်း ၼႆၶႃႈ၊ ယုၵ်ႉမိုဝ်း ၼႆၶႃႈၼေႃႈ။ ၼၢင်းမႃႇလိ ယုၵ်ႉမိုဝ်း ၼႆၶႃႈ။ ထေႃဢူ ထူ၊ ႁေႃဢူ ႁူ၊ ထေႃဢူ ထူ၊ တေႃဢႃတႃ၊ ထူႁူထူတႃ ၼႆၶႃႈၼေႃႈ။ ထူႁူထူတႃၵေႃႈ မၼ်းၸင်ႇဝႃႈ သီႁူသီတႃ ၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ် ပေႃးဢၢၼ်ႇတႄႉတႃႉ ၼႆၶႃႈၼေႃႈ၊ တေႃဢႃတႃ ၼႆၶႃႈ။ ၵူၺ်းၵႃႈ သမ်ႉလူဝ်ႇလႆႈဢွၵ်ႇသဵင်ၸွမ်းမၼ်းၼႆ ၼႆၶႃႈၼေႃႈ။ ၸင်ႇလႆႈဝႃႈ ထူထူတႃ ၼႆၶႃႈၼေႃႈ။ ထူထူတႃ တႄႉ ဢမ်ႇၸႂ်ႈၶႃႈၼႃႇ။ ၵမ်းပေႃးဝႃႈ ႁဝ်းၶႃႈဢၢၼ်ႇဝႃႈ တေႃဢႃတႃ ထူႁူထူတႃ ၼႆတႄႉ မၼ်းပဵၼ်ၸႂ်ႈၼႆၶႃႈၼေႃႈ။ ဢၢၼ်ႇတႄႉ ဢၢၼ်ႇဝႃႈ တႃႉ ၼႆၶႃႈ ဢဝ်ပေႃးသၵူတ်ႇ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းလူဝ်ႇလႆႈဢွၵ်ႇသဵင်ၸွမ်း သဵင်တၢင်းၼႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးဢၢၼ်ႇသရႃႇဢူ ၼႆၶႃႈၼေႃႈ။ ႁဝ်းၶႃႈမႃးၽိုၵ်းႁဵၼ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၶႃႈ။ သင်ဝႃႈပီႈၼွင်ႉၶႃႈ ပႆႇလႆႈတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ႁႅင်းၸႂ်ၶႃႈၼႆၵေႃႈ ၽၢၵ်ႇတိတ်းတၢမ်းၶျွင်ႈၶႃႈဢိတ်းၼိုင်ႈ ၼႆၶႃႈၼေႃႈ။ ၾဵတ်ႉပုၵ်ႉ လႄႈတင်းယူႇထုပ်ႉ ၼႆၶႃႈၼေႃႈ။ ပေႃးတူၺ်းတၢင်းၾဵတ်ႉပုၵ်ႉၵေႃႈ ၵူတ်းတိတ်းတၢမ်းၽဵတ်ႉၶႃႈ ၼႆၶႃႈၼေႃႈ။ ပေႃးတူၺ်းတၢင်းယူႇထုပ်ႉၵေႃႈ ၵူတ်းတိတ်းတၢမ်းၶျွင်ႈယူႇထုပ်ႉၶႃႈဢိတ်းၼိုင်ႈ ၼႆၶႃႈၼေႃႈ။ ႁဝ်းၶႃႈ မႃးလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈ လႄႈတင်းၾဵတ်ႉပုၵ်ႉ ၼႆၶႃႈၼေႃႈ။ တီႈဝီႇတီႇဢူဝ်ႇၶႃႈၼႆႉ ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။